မႂ်ႇသုင်ၶႃႈ ပီႈၼွင်ႉၸဝ်ႈၶဝ် မိူင်းသၼ်လွႆၸိုင်ႈတႆး။ ၼႂ်းဝၼ်းထီႉ 13 လိူၼ်ထီႉ 12 ပီၵလဵတ်ႈ 2019 ၶႃႈ။ ၶၢဝ်းယၢမ်း 10 မူင်းၼႆႉၼေႃႈ ၼႂ်းၸိုင်ႈထႆး မႃးႁူပ်ႉမႃးၺႃးၵၼ် တင်းၶႃႈၸဝ်ႈယွတ်ႈၼုမ်ႇ တၢင်းပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ဢၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ပၢင်တိုၵ်းသိုၵ်းလွႆ တင်း TNLA လႄႈတင်း သိုၵ်းလူင်ပွင်ၸိုင်ႈမၢၼ်ႈ လႆႈပဵၼ်ပၢင်တိုၵ်းၵၼ် တီႈဝဵင်းၼမ်ႉသၼ်ႇၼႆႉၼေႃႈ။ ႁဝ်းၶႃႈမႃးလူဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၶႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထီႉ 12 2019 ၶႃႈ။ ယၢမ်းၵၢင်ၼႂ် 6 မူင်းၶိုင်ႈၼၼ်ႉၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈ တင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈၵယႃးလၢၼ်းၼႆႉၼေႃႈ ၸႄႈဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇၼၼ်ႉ လူၺ်ႈၶမ်းၵူၼ်းဝၢၼ်ႈၵယႃးလၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈၼႆႉၼေႃႈ ပၢင်တိုၵ်းၼႆႉ တေပဵၼ်ယၢမ်းၵၢင်ၼႂ် 6 မူင်းၶိုင်ႈၼႆႉၼေႃႈ ထိုင် 10 မူင်းၼႆႉၼေႃႈ ပဵၼ်ႁိမ်းၽၢႆႇတႂ်ႈဝၢၼ်ႈႁဝ်းၶႃႈၼႆႉၵူၺ်းၼႆႉၼေႃႈ။ ႁဝ်းၶႃႈဢွၼ်ၵၼ်ပၢႆႈဢွၵ်ႇမႃး ဢမ်ႇတၼ်းလႆႈၵိၼ်ၶဝ်ႈၵိၼ်ၼမ်ႉၶႃႈၼႆႉၼေႃႈ။ တေႃႇထိုင်ယၢမ်းလဵဝ် ႁဝ်းၶႃႈၵေႃႈ ဢမ်ႇပႆႇႁတ်းပွၵ်ႈၶိုၼ်းၵၼ်ဝႃႈၼႆ။ တီႈႁိမ်းဝၢၼ်ႈၵယႃးလၢၼ်းၼၼ်ႉၼႃႇ မိူဝ်ႈပူၼ်ႉမႃး 2 လိူၼ်ၵေႃႈ ပဵၼ်ပၢင်တိုၵ်းၵၼ်ယဝ်ႉပွၵ်ႈၼိုင်ႈ။ မၢၵ်ႇလူင် တူၵ်းသႂ်ႇၼႂ်းဝၢၼ်ႈလႄႈ ၵူၼ်းဝၢၼ်ႈလႆႈဢွၼ်ၵၼ်ပၢႆႈယဝ်ႉၵမ်းၼိုင်ႈဝႃႈၼႆ။ ဢွင်ႈတီႈဢၼ်ပဵၼ်ပၢင်တိုၵ်းၵၼ် တီႈဝၢၼ်ႈၵယႃးလၢၼ်းၼၼ်ႉၼႃႇ ယၢၼ်ၵႆဝဵင်းၼမ်ႉသၼ်ႇ မွၵ်ႈ 3 လၵ်းဝႃႈၼႆ။ ၼႂ်းၸႄႈဝဵင်းၼမ်ႉသၼ်ႇၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ တင်းသိုၵ်းတဢၢင်း ၵႆႉပဵၼ်ပၢင်တိုၵ်းၵၼ်။ ၵူၼ်းမိူင်းပိုၼ်ႉတီႈ ယူႇလႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ ၵၢၼ်ႁႃၵိၼ်လဵင်ႉတွင်ႉလႄႈ ဢမ်ႇမီးလွင်ႈႁူမ်ႇလူမ်ႈ တွၼ်ႈတႃႇတီႈယူႇတီႈသဝ်းၵၼ်ၼႆႉၼေႃႈ။ ၵူၼ်းမိူင်းတီႈၼမ်ႉသၼ်ႇ လၢတ်ႈၼႄၼင်ႇၼႆၶႃႈၼႆႉၼေႃႈ။ လိူဝ်ၼၼ်ႉၵူၺ်းၼႆႉ ၵူၼ်းမိူင်းၼမ်ႉသၼ်ႇ တုၵ်းယွၼ်းဝႃႈ ပၢင်တိုၵ်းဢၼ်ပဵၼ်ယူႇၼႂ်းၸိုင်ႈတႆးပွတ်းႁွင်ႇၸိူဝ်းၼႆႉ ႁႂ်ႈၸဵဝ်းၵိုတ်းပၢင်တိုၵ်းပၼ်ၽႂ်းၽႂ်းသေၵမ်းဝႃႈၼႆၼႆႉၼေႃႈ။ ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇဝႅပ်ႉသၢႆႉၶွင်ၽူႈတွႆႇႁွၵ်ႈၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈ။ ဢၼ်ၼႆႉၶႃႈ ၶၢဝ်ႇပၢင်တိုၵ်းသိုၵ်းသိူဝ်ၼႆႉၼေႃႈ ၵဵဝ်ႇလူၺ်ႈလွင်ႈတၢင်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ပူၼ်ႉပႅၼ်ၼႃႈလိၼ် ပူၼ်ႉယႃႉသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸဝ်ႈၵႂၢမ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ မႃးၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း ၵမ်းၵႂႃႇပဵၼ်ပၢင်တိုၵ်းၵၼ်တင်းၸုမ်းၼၼ်ႉၼႆႉၼေႃႈ ၵမ်းမႃးပဵၼ်ပၢင်တိုၵ်းၵၼ်တင်းၸုမ်းၼႆႉၼႆႉ ဢၼ်ၼႆႉၶႃႈ တေလႆႈဝႃႈ သိုၵ်းမၢၼ်ႈၶဝ်ၼႆႉၵေႃႈ မႃးယႃႉသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸဝ်ႈၵႂၢမ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ႁဵတ်းႁႂ်ႈၼႂ်းမိူင်းသၼ်လွႆၸိုင်ႈတႆးလႄႈ မိူင်းႁူမ်ႈတုမ်ၼႆႉၼေႃႈ ဢမ်ႇပႆႇၵတ်းယဵၼ်ၼႆႉၼေႃႈ ၵေႃႈမီးလွင်ႈသုၵ်ႉယုင်ႈဢူၼ်ၵဝ်း ယူႇၵူႈမိုဝ်ႉၵူႈဝၼ်းၶႃႈ ပီႈၼွင်ႉတႆး။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵေႃႉဢၼ်ပဵၼ်ၼႆႉၼႃႇ ဢွင်ႇသၢၼ်းသုၵျီႇၼႆႉၵေႃႈ တိုၵ်ႉၵႂႃႇမီးဝႆႉယူႇတီႈ လုမ်းတြႃး ICJ ၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ယူႇတၢင်းလင်သေလႄႈ ပိုတ်ႇၼႃႈသိုၵ်းၼႆႉၼေႃႈ ၶဝ်ႈၸူးၼႆႉၼေႃႈ သိုၵ်းၸၢဝ်းၶိူဝ်း ဝႆႉယူႇၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ၼေႃႈ တေၶႂ်ႈႁဵတ်းၼႄၵမ်ႇၽႃႇႁိုဝ်ၵေႃႈ ဢမ်ႇႁူႉၼႆႉၼေႃႈ။ ၶႂ်ႈၼႄဝႃႈ ၶဝ်ဢမ်ႇၵူဝ်ၼႆႉၼေႃႈ။ လွင်ႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၸၢဝ်းၶိူဝ်းၼႆႉ ၶဝ်ၵေႃႈ တေႁဵတ်းယူႇတိၵ်းတိၵ်းၼႆႁိုဝ်ၵေႃႈ ဢမ်ႇႁူႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလူဝ်ႇလႆႈဝူၼ်ႉတႄႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၼေႃႈ။ ဝႃႈလွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼေႃႈ လွင်ႈၶဝ်ၸဵပ်းႁူႉတၢႆ ၵူၼ်းမိူဝ်ႈၼႆႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ပဵၼ်သိုၵ်းမၢၼ်ႈလႄႈ လွႆတၢင်း TNLA တီႈပၢင်တိုၵ်းတီႈ ဝဵင်းၼမ်ႉသၼ်ႇၼႆႉၼေႃႈ ဝၢၼ်ႈၵႃႇယႃႇလၢၼ်ႇၼႆႉၼေႃႈ ၸႄႈဝဵင်းၼမ်ႉသၼ်ႇၶႃႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ ၼႆႉၵေႃႈ တႅၼ်းၽွင်းၸိုင်ႈမိူင်းဢမေႇရိၵၢၼ်ႇၼႆႉၼေႃႈ ပိုၼ်ၽၢဝ်ႇ တိုၵ်းသူၼ်းၼႆႉၼေႃႈ တေႃႇဢွင်ႇသၢၼ်းသူႉၵျီႇၼႆႉၼေႃႈ ၽူႈၵွပ်ႈၵုမ်ၸိုင်ႈမိူင်း ဢၼ်ႁွတ်ႈၽႅဝ်ဝႆႉတီႈ ဝဵင်းတေႇႁဵၼ်ႇၼႆႉၼေႃႈ မိူင်းၼေႇတႃႇလၢၼ်ႇၼႆႉၼေႃႈ တွၼ်ႈတႃႇတေ ၵႄႈၶႆလွင်ႈမိူင်းၵမ်ႇပီႇယႃႇ ပိုတ်ႇလွင်ႈဢဝ်တၢင်းၽိတ်းမိူင်းမၢၼ်ႈၼၼ်ႉၼႃႇ ႁႂ်ႈႁူမ်ႈမိုဝ်းၵၼ်တင်းလုမ်းတႅတ်ႈတတ်းတႅၼ်း ICJ သေၼေႃႈ ၵႄႈၶႆလွင်ႈပၼ်ႁႃ ၵႂႃႇဝႃႈၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ တႅၼ်းၽွင်းမိူင်း ဢမေႇရိၵၢၼ်ႇ ပႅတ်ႇၵေႃႉ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်း တေႃႇဢွင်ႇသၢၼ်းသူႉၵျီႇ မိူဝ်ႈဝၼ်းထီႉ 9 လိူၼ်ထီႉ 12 2019 ပူၼ်ႉမႃးၼၼ်ႉၼႆႉၼေႃႈ ၸင်ႇၸိုဝ်ႈဝႃႈ တိုၵ်ႉၵႅတ်ႇၶႄႁႄႉၵင်ႈပၼ်ၼႃႇ ၽၢႆႇတပ်ႉသိုၵ်းမၢၼ်ႈ ပေႃးၼႆၸိုင် ၸိုဝ်ႈသဵင်တေႃႇဢွင်ႇသၢၼ်းသူႉၵျီႇ ဢၼ်ၵူႈမိူင်းမိူင်းယုမ်ႇယမ်လႄႈ တႅၼ်းၽွင်းၸိုင်ႈမိူင်းဢမေႇရိၵၢၼ်ႇ ယုမ်ႇယမ်ၼၼ်ႉၵေႃႈ တေလူတ်းယွမ်းၵႂႃႇၼႆယဝ်ႉၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ တီႈတႅၼ်းၽွင်းၸိုင်ႈမိူင်းဢမေႇရိၵၢၼ်ႇၶဝ်ၼႆႉၼေႃႈ ပႅတ်ႇၵေႃႉႁူမ်ႈၵၼ်သေလႄႈ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ တိုၵ်းသူၼ်းႁႂ်ႈၼၢင်းယွမ်ၼႆႉၼေႃႈ ဢွင်ႇသၢၼ်းသူႉၵျီႇ ႁႂ်ႈႁူမ်ႈမိုဝ်းၵၼ်တင်းလုမ်းတႅတ်ႈတတ်းတႅၼ်းၼႆႉၼေႃႈ ICJ ၵႂႃႇၼႆႉၼေႃႈ ယႃႇပေပူၵ်းပွင်တပ်ႉသိုၵ်းမၢၼ်ႈယူႇၼႆႉၼေႃႈ။ သင်ဝႃႈတိုၵ်ႉၵႅတ်ႇၶႄႁႄႉၵင်ႈ ပူၵ်းပွင်ပၼ်တပ်ႉသိုၵ်းမၢၼ်ႈယူႇၼႆၵေႃႈ ၵူၼ်းၵူႈမိူင်းမိူင်း တီႈပိူၼ်ႈယုမ်ႇယမ်လႄႈ တႅၼ်းၽွင်းသၽႃးမိူင်းဢမေႇရိၵၢၼ်ႇ ယုမ်ႇယမ်ၼၼ်ႉၵေႃႈ တေၸၢင်ႈလူတ်းယွမ်းၵႂႃႇၼႆႉၼေႃႈ။ သင်ဝႃႈၼၢင်းယွမ်ၼၼ်ႉ ဢမ်ႇၸွမ်းတြႃး ဢမ်ႇၸွမ်းလွင်ႈမၢၼ်ႇမႅၼ်ႈၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တႅၼ်းၽွင်းမိူင်းဢမေႇရိၵၢၼ်ႇၼႆႉၼေႃႈ တိုၵ်းသူၼ်းႁႂ်ႈၼၢင်းဢွင်ႇသၢၼ်းသူႉၵျီႇ ယႃႇပေပူၵ်းပွင်ႁႄႉၵင်ႈပၼ်ၼႆႉၼေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ၽိတ်းၵေႃႈဝႃႈၽိတ်း ထုၵ်ႇၵေႃႈဝႃႈထုၵ်ႇၶႃႈ။ ဢၼ်ၼႆႉဝႃႈၵၼ် ၵႂႃႇၸွမ်းလွင်ႈတႄႉမၼ်းၼႆႉၼေႃႈ လူဝ်ႇလႆႈပဵၼ်ဝႆႉၸိူင်ႉၼႆၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈ။ ၽိတ်းၵေႃႈၽိတ်း ထုၵ်ႇၵေႃႈထုၵ်ႇၼႆႉၼေႃႈ။ လွင်ႈဢၼ်သိုၵ်းမၢၼ်ႈၶဝ် ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ လူလၢႆဢဝ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၵေႃႈ မီးဝႆႉတင်းၼမ်ၼႆႉၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ တိုၵ်ႉႁၵ်ႉၸိူဝ်ႉၸၢတ်ႈလႄႈဝၢၼ်ႈမိူင်း ၵေႃႈတေဝူၼ်ႉလႆႈယူႇၼႆႉၼေႃႈ ဝႃႈ ပီႈၼွင်ႉတႆးႁဝ်းၶႃႈၼၼ်ႉၼႆႉ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉလႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ ပၢႆႈၵႂႃႇမိူင်းၼိုင်ႈ ယဝ်ႉမိူင်းၼိုင်ႈၼႆႉၼေႃႈ။ မိူၼ်ၼင်ႇပၢႆႈမႃးယူႇၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၶႃႈ ပီႈၼွင်ႉတႆးႁဝ်း။ ဢၼ်ၼႆႉယႃႇပေလူင်လိုမ်းၼႆႉၼေႃႈ ဝႃႈႁဝ်းၶႃႈ ထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ၶီႇၼဵၵ်းတဵၵ်းတဵင်ၼႆႉၼေႃႈ ပေႉၵိၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး ဢၼ်ၼႆႉၶႃႈ ယႃႇပေလူင်လိုမ်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈႁူႉဝႆႉၼေႃႈ ၵူႈၵေႃႉၵူႈၵူၼ်း ယႃႇပေလိုမ်းၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ၸဝ်ႈႁႆႈၸဝ်ႈၼႃး ၼႂ်းမိူင်းတႆးၼႆႉၼေႃႈ ထုၵ်ႇသိုၵ်းမၢၼ်ႈ ပိုတ်ႇဢဝ်ဢမူႉၶလီး ပၼ်တၢမ်ႇတၢင်းၽိတ်း ၸဝ်ႈႁႆႈၸဝ်ႈၼႃး 27 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇ ဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃး တႅပ်းႁဵၼ်းၶၢဝ်ႇၵၼ်ၸွမ်းၵၼ်ၶႃႈ ပီႈၼွင်ႉ ၽူႈပၼ်ႁႅင်း။ သိုၵ်းမၢၼ်ႈၼႆႉၼေႃႈ ပိုတ်ႇဢမူႉ ဢဝ်တၢင်းၽိတ်း ၸဝ်ႈႁႆႈၸဝ်ႈၼႃး 27 ၵေႃႉၼႆႉၼေႃႈ။ သိုၵ်းမၢၼ်ႈ ပိုတ်ႇဢဝ်ဢမူႉ တၢင်းၽိတ်း ၸဝ်ႈႁႆႈၸဝ်ႈၼႃး 27 ၵေႃႉ ဢၼ်ယူႇၼႂ်း ၸႄႈဝဵင်းမိူင်းယၢင်းလႅင်ၼႆႉၼေႃႈ လူၺ်ႈဢမူႉတၢင်းၽိတ်း ပူၼ်ႉပႅၼ် ၽုၵ်ႇသွမ်ႈတီႈလိၼ်တပ်ႉမၢၼ်ႈၼႆယဝ်ႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈတူႈလႄႇ ႁူဝ်ပဝ်ႈ ၸုမ်းၸဝ်ႈႁႆႈၸဝ်ႈၼႃး မိူင်းယၢင်းလႅင် KNU လၢတ်ႈပၼ်သိုဝ်ႇၶၢဝ်ႇ မိူဝ်ႈဝၼ်းထီႉ 10 လိူၼ် 12 2019 ၶႃႈ။ တီႈလိၼ်ၸိူဝ်းၼႆႉ ယူႇတီႈၵူၼ်းမိူင်းၶဝ် လႆႈၽုၵ်ႇသွမ်ႈမႃး ၸဵမ်မိူဝ်ႈ 50 ပီပူၼ်ႉမႃးၼၼ်ႉသေ ၸဝ်ႈႁႆႈၸဝ်ႈၼႃး ၵူႈၵေႃႉၵေႃႈ မီးဝႆႉဝႂ်တီႈလိၼ် ဢၼ်ပဵၼ် ပုင်ႇၸၢမ်ႇ 7 ၼၼ်ႉ ဝႆႉယဝ်ႉဝႃႈၼႆ။ တီႈလိၼ်ၸိူဝ်းၼႆႉၵေႃႈ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သိမ်းဢဝ်ၸဵမ်မိူဝ်ႈပီ 1990 ပူၼ်ႉမႃးၼၼ်ႉၼႆယဝ်ႉၼႆၼေႃႈ။ ၵူၺ်းၵႃႈ သိုၵ်းမၢၼ်ႈၶဝ် ဢမ်ႇမႃးတူၺ်းလုမ်းလႃးသင်။ ထိုင်မႃးမိူဝ်ႈလိူၼ်မေႇ ပူၼ်ႉမႃးၼႆႉၵေႃႈ တပ်ႉၶိူင်ႈလူင်လႄႈ တပ်ႉပႂ်ႉလႅၼ်လိၼ်သိုၵ်းမၢၼ်ႈ ၸင်ႇၵွႆႈမီးလွင်ႈတူင်ႉၼိုင် မႃးႁဵတ်းႁူဝ်ႉၸွမ်းတီႈလိၼ်ၸိူဝ်းၼၼ်ႉၼႆယဝ်ႉၼႆၼေႃႈ။ ၸဝ်ႈႁႆႈၸဝ်ႈၼႃး 27 ၵေႃႉၼႆႉ ယူႇၼႂ်းသွင်ၸႄႈဝဵင်းၼႆႉၼေႃႈ ဝဵင်းယၢင်းလႅင်လႄႈ ယူႇတီႈတပ်ႉသိုၵ်းမၢၼ်ႈ ပိုတ်ႇဢမူႉဢဝ်တၢင်းၽိတ်း လွင်ႈႁဵတ်းႁၢႆႉပူၼ်ႉပႅၼ်တီႈလိၼ် ဢၼ်ပဵၼ်မၢႆမီႈမၢတ်ႉတႃ 337 လႄႈ 427 တီႈလုမ်းတြႃးသေဢမ်ႇၵႃး ပၢႆဢဝ်လွင်ႈတၢင်းၽိတ်းမၢႆမီႈ ၵႅတ်ႇၶႄႁႄႉၵင်ႈ ပူၵ်းပွင်ဝၢၼ်ႈမိူင်း လွင်ႈဢၼ်ၵူၼ်းမိူင်းယႃႉလူႉလႅဝ်ႁူဝ်ႉ ဢၼ်သိုၵ်းမၢၼ်ႈၵႂႃႇပွၵ်ႈဝႆႉၼၼ်ႉၼႆထႅင်ႈလူးၵွၼ်ႇဝႃႈၼႆၼေႃႈ။ မၢတ်ႉတႃၸိူဝ်းၼႆႉ ပၼ်တၢမ်ႇတၢင်းၽိတ်း လႆႈတၢမ်ႇၶွၵ်ႈ 3 လိူၼ်ထိုင် 7 ပီၼႆယဝ်ႉ။ မိူၼ်ၸိူင်ႉၼင်ႇ မၢတ်ႉတႃၸိူဝ်းၼႆႉ တီႈၼႂ်းမိူင်းယၢင်းလႅင်ၼႆႉ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၶဝ် ၵႆႉဢဝ်တၢင်းၽိတ်းၸဝ်ႈႁႆႈၸဝ်ႈၼႃးၶဝ်ဝႆႉၼႆၼေႃႈ ယၢမ်ႈမီးမႃးၼမ်ၼႃႇယဝ်ႉဝႃႈၼႆၼေႃႈ။ ၼႂ်းၸဝ်ႈႁႆႈၸဝ်ႈၼႃး 27 ၵေႃႉၼႆႉၵေႃႈ ၸဝ်ႈႁႆႈၸဝ်ႈၼႃး 12 ၵေႃႉ ထုၵ်ႇတီႉၺွပ်းၵုမ်းၶင်ဝႆႉသေယဝ်ႉ ၸဝ်ႈႁႆႈၸဝ်ႈၼႃး 15 ၵေႃႉ ပႃးၼၢင်းယိင်းသီႇၵေႃႉတႄႉ လႆႈဢႃႇမၶၢမ်ႇဝႆႉၼႆယဝ်ႉၼႃႇ။ တႄႇၸဵမ်မိူဝ်ႈလိူၼ်ၵျူႇလၢႆႇ 2019 ၼႆႉမႃးသေၼႃႇ သိုၵ်းမၢၼ်ႈမီးလွင်ႈ ၵၢဝ်ႇတၢင်းၽိတ်းၼိူဝ် ၸဝ်ႈႁႆႈၸဝ်ႈၼႃး 27 ၵေႃႉၼႆႉ 50 ပွၵ်ႈယဝ်ႉသေ ၵဵဝ်ႇလူၺ်ႈလွင်ႈဢၼ်ၼႆႉသေ ၽၢႆႇတပ်ႉသိုၵ်းမၢၼ်ႈတႄႉ ဢမ်ႇမီးလွင်ႈလၢတ်ႈသပ်းလႅင်းၼႄသင်ဝႃႈၼႆ။ ဢၼ်ၼႆႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈမိူင်းယၢင်းလႅင် လႆႈထုၵ်ႇသိုၵ်းမၢၼ်ႈၶဝ် မၢပ်ႇၼႄဝႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၶဝ်ၵႂႃႇႁဵတ်းသူၼ်ႁဵတ်းၼႃး တီႈၼႂ်းၼႃႈလိၼ်ၼႂ်းတပ်ႉၶဝ်ၼႆႉၼေႃႈ။ ဢၼ်ၼႆႉ ပေႃးၶႃႈမႃးထတ်းသၢင်တူၺ်းၼႆႉ မၼ်းတေပဵၼ်ၵႂႃႇလႆႈယူႇႁႃႉၼႆႉၼေႃႈ တီႈဢၼ်ပေႃႈမႄႈၵူၼ်းမိူင်း တေၶဝ်ႈၵႂႃႇႁဵတ်းသူၼ်ႁဵတ်းၼႃး ၼႂ်းတပ်ႉၶဝ်ၼႆႉၼေႃႈ။ ဢၼ်ၼႆႉပဵၼ်ၵႂၢမ်းလႆႈၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၼႆႉၼေႃႈ ၶၢဝ်းတၢင်း 70 ပီပၢႆၼႆႉၼေႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းၸိုင်ႈတႆးႁဝ်းၶႃႈသေလႄႈၼႆႉ ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးသိမ်းဢဝ်လၢႆတီႈလိၼ်သူၼ်ႁႆႈၼႃး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ၼမ်တႄႉတႄႉၶႃႈ။ ဢမ်ႇဝႃႈမိူင်းတႆးပွတ်းႁွင်ႇ ဢမ်ႇဝႃႈမိူင်းတႆးပွတ်းၸၢၼ်း မီးဝႆႉၵူႈတီႈၶႃႈ။ ဢၼ်ၼႆႉၶႃႈ ပေႃးၶဝ်ၶႂ်ႈလႆႈ ပေႃးၶဝ်ၶႂ်ႈဢဝ်ၼႆႉၼေႃႈ ၶဝ်မႃးတူၺ်း မိူၼ်ၼင်ႇ မိူင်းတႆး ၸိုင်ႈတႆးပွတ်းၸၢၼ်းၼႆႉၵေႃႈ မီးဝႆႉမိူၼ်ၵၼ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်းလၢႆပီမိူင်းၼၼ်ႉၼႆႉၼေႃႈ မိူၼ်ၼင်ႇ ဝဵင်းလၢင်းၶိူဝ်းၼႆႉၼေႃႈ တၢင်းၶဝ်ႈဝၢၼ်ႈလၢင်းၶိူဝ်း ဢၼ်ၼၼ်ႉၵေႃႈ ပဵၼ်သူၼ်ယႃႈၶွင်ပေႃႈမႄႈပီႈၼွင်ႉၵူၼ်းမိူင်း ၸႄႈဝဵင်းလၢင်းၶိူဝ်းၼႆႉၼေႃႈ ပိူၼ်ႈႁဵတ်းသူၼ်ယႃႈမႃး တႄႇမိူဝ်ႈပၢၼ်ပူႇမွၼ်ႇၼၢႆးယႃႈ ပီယၢဝ်းၶၢဝ်းႁိုင်မိူၼ်ၵၼ်ၼႆႉၼေႃႈ သိုၵ်းမၢၼ်ႈၶဝ်ၵေႃႈ မႃးႁုပ်ႈသိမ်းဢဝ်သေလႄႈ ႁဵတ်းပဵၼ်တပ်ႉပၢင်သဝ်းၶွင်ၶဝ်ၼေႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈသုမ်းတီႈလိၼ်သူၼ်ႁႆႈၼႃး ၵႂႃႇပၼ် တပ်ႉသိုၵ်းမၢၼ်ႈၶဝ်လၢႆလၢႆၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပေႉၶဝ်လႆႈၼႆႉၼေႃႈ ၵႂႃႇတၢင်ႇလၢတ်ႈတီႈလႂ် လုမ်းလႂ်ၼႆႉၵေႃႈ ဢမ်ႇပေႉသိုၵ်းမၢၼ်ႈလႆႈၶႃႈ။ ဢၼ်ၼႆႉၶႃႈ တီႈဢၼ်ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေၶဝ်ႈၵႂႃႇႁဵတ်းသူၼ်ႁဵတ်းၼႃး ၼႂ်းတပ်ႉသိုၵ်းမၢၼ်ႈၼႆႉ ပဵၼ်ၵႂႃႇဢမ်ႇလႆႈၼႆႉၼေႃႈ။ မၼ်းၵေႃႈ ဢမ်ႇပဵၼ်ၵႂႃႇလႆႈၶႃႈ။ လိူဝ်သေသိုၵ်းမၢၼ်ႈၶဝ်ၼႆႉၼေႃႈ မႃးဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇႁဵတ်းတီႈယူႇတီႈသဝ်း ၵႂႃႇႁဵတ်းတပ်ႉပၢင်သဝ်းၶွင်ၶဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ တီႈၶႃႈၸၢႆးယွတ်ႈၼုမ်ႇလၢတ်ႈၵႂႃႇၼႆႉၼေႃႈ ၵေႃႈ ဢၼ်ၼႆႉၵေႃႈပဵၼ်တီႈဝဵင်းလၢင်းၶိူဝ်းၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ မႃးႁုပ်ႈသိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း သူၼ်ယႃႈလႅင်ဝဵင်းလၢင်းၶိူဝ်းၼႆႉၼေႃႈ သူၼ်ယႃႈၶၼ်းဝၢၼ်ပိူၼ်ႈ ဢၼ်ၼႆႉၵေႃႈ ဢဝ်ၵႂႃႇၵမ်ႈၽွင်ႈၼႆႉၼေႃႈ ဢမ်ႇၸႂ်ႈဝႃႈဢဝ်ၵႂႃႇပေႃးသဵင်ႈပေႃးမူတ်းၼႆႉၼေႃႈ ဢဝ်ၵႂႃႇတီႈၶဝ် ပေႃးႁဵတ်းတပ်ႉပၢင်သဝ်းၶဝ်ၼၼ်ႉၼႆႉၼေႃႈ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉဝဵင်းလၢင်းၶိူဝ်းၼႆႉၵေႃႈ လႆႈသုမ်းတီႈလိၼ်သူၼ်ႁႆႈၼႃး တီႈလိၼ်သူၼ်ၼႆႉၼေႃႈ တီႈလိၼ်သူၼ်ယႃႈလႅင်ၼႆႉၼေႃႈ ပၼ်သိုၵ်းမၢၼ်ႈၶဝ်မိူၼ်ၵၼ်ၶႃႈ။ သိုပ်ႇသေၼၼ်ႉၼႆႉၼေႃႈ သမ်ႉမႃးထႅင်ႈ တီႈဝဵင်းမွၵ်ႇမႆႇၼႆႉၼေႃႈ ဢၼ်ၼႆႉၵေႃႈ တီႈတၢင်းၶဝ်ႈဝၢၼ်ႈၵုင်းလၢင်းၼႆႉၼေႃႈ ဢၼ်ၼႆႉၵေႃႈ တီႈလိၼ်သူၼ်ပေႃႈမႄႈၵူၼ်းမိူင်း ၸႄႈဝဵင်းမွၵ်ႇမႆႇၼႆႉၼေႃႈ ဝၢၼ်ႈၵုင်းလၢင်း တၢင်းၶဝ်ႈဝၢၼ်ႈၵုင်းလၢင်းၼႆႉၼေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် မႃးႁုပ်ႈသိမ်းဢဝ်ၼႆႉၼေႃႈ ႁဵတ်းတပ်ႉပၢင်သဝ်းၶွင်ၶဝ်ၵေႃႈ ၼမ်တႄႉတႄႉၶႃႈ။ လႆႈဝႃႈ ဢမ်ႇဢေႇၼႆႉၼေႃႈ ၼမ်တႄႉၼမ်ဝႃႈၼႆႉၼေႃႈ။ ဢၼ်ၼႆႉၶႃႈ တီႈၶႃႈလၢတ်ႈမႃးၼႆႉၵေႃႈ ဝဵင်းလၢင်းၶိူဝ်းၼႆႉၼေႃႈ ယဝ်ႉၵေႃႈ ဝဵင်းမွၵ်ႇမႆႇၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ်မႃး ႁုပ်ႈသိမ်းဢဝ်ၼႆႉၼေႃႈ တီႈလိၼ်သူၼ်ၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ဝဵင်းမွၵ်ႇမႆႇ လႄႈၵေႃႈ ဝဵင်းလၢင်းၶိူဝ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ ယွၼ်းသူးပီႈၼွင်ႉတႆးၶႃႈ ပီႈၼွင်ႉတီႈမႃးတိတ်းတၢမ်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။